ထီႉ 2 ပီမႂ်ႇၼႃႇ 2022 ၼႆႉၶႃႈ။ ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ် ၵေႃႈပဵၼ်ၶိူၼ်ႇၼွၵ်ႈၶမ်း ၼႂ်းလူင်ရႃႇၸၵၢၼ်ထီႉ 9 လႆႈႁၼ်ထိုင်လွင်ႈၼမ်ႉလုပ်ႈၼမ်ႉထူမ်ႈ ထူၼ်ႈၼိုင်ႈၶႃႈၼေႃႈ။ သွင် လွင်ႈလိၼ် ဢၼ်မၼ်းသူမ်ႈ ပုၵ်ႇၽၵ်းပုၵ်ႇယိူဝ်ႈသင်ၵေႃႈ ဢမ်ႇလႆႈ ဢမ်ႇတိုဝ်းလႆႈၸႂ်ႉလႆႈၼႆၶႃႈ။ ၵွပ်ႈၼၼ်လႄႈ လႆႈၸႂ်ႉၶၢဝ်းယၢမ်း ပီ 2536 ႁဵတ်း 544 ႁဵတ်းယဝ်ႉၼႆၶႃႈၼႃႇ။ တေပဵၼ်ၶၢဝ်းယၢမ်းမွၵ်ႈ 8 ပီ တၢင်းသုင်ၼႆႉ မွၵ်ႈၼႆႉၶႃႈ တေပဵၼ် 1000 မဵတ်ႉၶႃႈ။ ၸႂ်ႉဢဝ်မၢၵ်ႇႁိၼ်ၼႆႉ ဢိတ်ႇၼႆႉၼႃႇ မၼ်းထပ်းထပ်းတဵင်တဵင် ႁဵတ်းၼႆဝႆႉၶႃႈၼေႃႈ။ ၸႂ်ႉငိုၼ်းတင်းမူတ်းတင်းသဵင်ႈၼႆႉ တေပဵၼ်မွၵ်ႈယူႇ မိုၼ်ႇလၢၼ်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ဢၼ်ၽွၼ်းလႆႈမၼ်းၵေႃႈ တေတူၵ်းႁွတ်ႈၵူၼ်းမိူင်း။ ဢၼ်ၼႆႉပဵၼ်မိူင်းၼၶွၼ်းၼႃးယူၵ်ႉၼႆၶႃႈ၊ မိူင်းၼၶွၼ်းၼႃးယူၵ်ႉ တမ်းပူၼ်ႁိၼ်တင်ႈၼႆၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉထၢႆႇလူင်းမႃးၽၢႆႇတၢင်းတႂ်ႈၶႃႈ ပီႈၼွင်ႉၶႃႈ။ ဢၼ်ၼႆႉၽၢႆႇတၢင်းၼိူဝ်ၼႆၶႃႈၼေႃႈ။ ၼႃႇ ၼမ်ႉ ၵွပ်ႈဝႃႈ ၼမ်ႉလုပ်ႈၵေႃႈလီ ၼမ်ႉထူမ်ႈၵေႃႈလီ ၼမ်ႉမၼ်းႁႅင်ႈ မၼ်းလႅင်ႉၵေႃႈလီ ဢမ်ႇမီးၼမ်ႉၵိၼ် ၼမ်ႉတိုဝ်း ၼမ်ႉၸႂ်ႉၵေႃႈလီၼႆႉ ဢၼ်ၼႆႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ၵၢၼ်ႁၼ်ထိုင် လွင်ႈပၢႆးမၢၵ်ႈမီး ပၢႆးၶိုၼ်ႈယႂ်ႇ ၸိူဝ်းၼႆႉၶႃႈ လႆႈမႃးတပ်ႉၼမ်ႉ ပိူၼ်ႈမႃးႁဵတ်းပဵၼ်ၶိူၼ်ႇၼႆၶႃႈၼေႃႈ။ ၼႆၶႃႈၼႃႇ ၵေႃႈဢဝ်ပဵၼ်တၢင်းႁူႉမႃးၽၢၵ်ႇတွၼ်ႈပီႈၼွင်ႉၶဝ်။ တၢင်းသုင်မၼ်းတေမီး 1000 မဵတ်ႉၼႆၶႃႈၼႃႇ။ တၢင်းသုင် ယႂ်ႇၼႂ်းၸၼ်ႉၽၼ်းၼိုင်ႈၼႃႇ ယၢဝ်းလိူဝ်ပိူၼ်ႈၼႂ်းမိူင်းထႆးၼႆၶႃႈ။ ဢၼ်ၼႆႉၵေႃႈပဵၼ်လွၵ်းလၢႆးတၢင်းႁဵတ်း ၶွင်ၶုၼ်ႁေႃၶမ်း ၼမ်ႇပၢတ်ႈ 9 ၸႂ်ႉၶၢဝ်းယၢမ်း 8 ပီ ၼႂ်းၵၢၼ်ႁဵတ်းၵေႃႇသၢင်ႈၼႆၶႃႈ။ တၢင်းသုင်မၼ်းပဵၼ်ၼႆၶႃႈၼေႃႈ။ ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ် ပဵၼ်တၢင်းႁူႉ။ ၵွပ်ႈၼႆၶႃႈ ၵၢၼ်လႅၵ်ႈလၢႆႈမိူင်းၸိုင်ႈထႆး မီးၶုၼ်ႁေႃၶမ်း ပိူၼ်ႈတူၺ်းႁၼ်ထိုင် ယဝ်ႉၵေႃႈႁဵတ်း။ ဢၼ်ၼႆႉ မိူဝ်ႈလဵဝ်ပဵၼ်တီႈဢွင်ႈလႄႇၼေႃႈ၊ ပဵၼ်တီႈဢွင်ႈလႄႇ ပဵၼ်ၵူၼ်းၵူႈၸၼ်ႉၵူႈထၢၼ်ႈ ပေႃးလိုဝ်ႈၵၢၼ်ၼႆၵေႃႈ မႃးလႄႇ မၼ်းၵႆမိူင်းၵွၵ်ႇၼႆၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပီႈၼွင်ႉၶဝ် ႁႂ်ႈႁူႉႁၼ်ထိုင် ၶိူၼ်ႇႁႄႉၼမ်ႉ ၵဵပ်းၼမ်ႉၼႆၶႃႈ။ ၼၼ်ႉ ယွၼ်းမႂ်ႇသုင်ပီႈၼွင်ႉၶဝ် ႁႂ်ႈလႆႈယူႇလီၵတ်းယဵၼ်သမ်ႉ။